မိူဝ်ႈၸဝ်ႈၼႃႈတီႈၶဝ် တိုၵ်ႉဢွၼ်ၵၼ်ၸွႆႈဢဝ်လုၵ်ႈဢွၼ်ႇလႄႈ ၼၢင်းယိင်းၶီႇႁိူဝ်းယူႇၼၼ်ႉ ႁဵတ်းႁႂ်ႈမီးလွင်ႈသုၵ်ႉယုင်ႈမေႃးပၼ်းၵႂႃႇသဵင်ႈ။ မိူဝ်ႈၽွင်းယၢမ်းၼၼ်ႉ ၸဝ်ႈပၢႆးမွၼ်းၶဝ်ၵေႃႈ ၸင်ႇဢွၼ်ၵၼ်လဵၼ်ႈသဵင်ၽဵင်းၵႂၢမ်း ပိူဝ်ႈတႃႇႁႂ်ႈၵူႈၵေႃႉလႆႈၸႂ်ယဵၼ်လူင်းၽွင်ႈ။ ၽွင်းယၢမ်းၼႆႉ ၼမ်ႉလႆႈလႆၶဝ်ႈမႃးထိုင်ႁွင်ႈၼွၼ်းၸၼ်ႉတၢင်းတႂ်ႈယဝ်ႉ။ ၵူၼ်းၸိူဝ်းယူႇတၢင်းတႂ်ႈၼၼ်ႉ ဢွၼ်ၵၼ်ၶတ်းၸႂ်တႃႇၶိုၼ်ႈမႃးၼိူဝ်ၸၼ်ႉတၢင်းၼိူဝ် ၵူၺ်းၵႃႈထုၵ်ႇၸဝ်ႈၼႃႈတီႈၵဝ်ပိၵ်ႉၽၵ်းတူႁႄႉဝႆႉ။ ယွၼ်ႉပိူဝ်ႈလူဝ်ႇလႆႈၸွႆႈဢဝ်ၸိူဝ်းၵူၼ်းၸၼ်ႉသုင်ၶဝ်ဢွၼ်တၢင်းၵွၼ်ႇ ၸင်ႇႁဵတ်းႁႂ်ႈၵူၼ်းၸၼ်ႉၵၢင်ဢၼ်ယူႇၸၼ်ႉတၢင်းတႂ်ႈဢမ်ႇႁၢၼ်ႉၸႂ်သေ ပွင်ႉလႃႇႁင်းၸဝ်ႈၼႃႈတီႈၶဝ်။ မိူဝ်ႈၽွင်းယၢမ်းရူတ်ႉတိုၵ်ႉႁၢင်ႈႁႅၼ်းတူဝ်ၶီႇႁိူဝ်းၼၼ်ႉ မၼ်းၼၢင်းလႆႈမုင်ႈႁၼ်ၵူၼ်းႁၵ်ႉၵၼ်ဢၼ်ပဵၼ်ၵူႈၸိူဝ်းၼၼ်ႉ မွၵ်ႇလၢတ်ႈသူင်ႇသင်ႇၵၼ် ပိူဝ်ႈတႃႇတေလႆႈၽႄတၢင်းၵၼ်သေၵႂႃႇၶိုၼ်ႈၶီႇႁိူဝ်း။ ရူတ်ႉၸင်ႇၶုၵ်းၸႂ်လႆႈၸႅၵ်ႇၶိုၼ်ႈမႃးၵမ်းလဵဝ် မၼ်းၼၢင်းၸင်ႇတႅပ်းတတ်းသဵၼ်ႈၸႂ်တႃႇပွၵ်ႈၵႂႃႇႁႃၸႅၵ်ႇ။ ၵူၺ်းၵႃႈၶႅဝ်းတွၼ်ႉဝၵ်ႉၸၼ်ဢဝ်ရူတ်ႉမႃးသေ လၢတ်ႈလွင်ႈရူတ်ႉ ရူတ်ႉယွမ်းတူဝ်လူင်းၵႂႃႇတီႈၸၼ်ႉထၢၼ်ႈတႅမ်ႇ။ ရူတ်ႉလၢတ်ႈတွပ်ႇၶိုၼ်းၵမ်းလဵဝ်ဝႃႈ ႁဝ်းယွမ်း ရူတ်ႉယွမ်းတူဝ်လူင်းၵႂႃႇႁႃၸႅၵ်ႇ လီလိူဝ်သေတေလႆႈတႄႇၼႃႈႁိူၼ်းၸွမ်းၵူၼ်းၸိူင်ႉသူ။ သိုပ်ႇသေၼၼ်ႉ ရူတ်ႉၸင်ႇလႆႈထူမ်ႇၼမ်ႉလၢႆးသႂ်ႇၼႃႈၶႅဝ်းသေ ၼႅတ်ႈလႅၼ်ႈၵႂႃႇသွၵ်ႈႁႃၸႅၵ်ႇ။ ရူတ်ႉလႆႈပွၵ်ႈၵႂႃႇၸွႆႈၸႅၵ်ႇ။ ရူတ်ႉလႆႈဢဝ်ၶွၼ်သေၽၼ်းသႂ်ႇၸိူၵ်ႈလဵၵ်းတီႈသေႃးမိုဝ်းၼၼ်ႉ ထိုင်တီႈပေႃးၶၢတ်ႇ။ ၶဝ်တင်းသွင်ၵေႃႉၸင်ႇၼႅတ်ႈဢွၼ်ၵၼ်လုၺ်းၼမ်ႉတႃႇပၢႆႈၶိုၼ်ႈၵႂႃႇၸၼ်ႉတၢင်းၼိူဝ်။ ၽွင်းယၢမ်းၼႆႉ ၽၢႆႇတၢင်းႁူဝ်ႁိူဝ်းလႆႈၸူမ်လူင်းၵႂႃႇၶိုင်ႈၼိုင်ႈယဝ်ႉ။ လွင်ႈသုၵ်ႉယုင်ႈၶွင်ၸဝ်ႈၼႃႈတီႈလႄႈ တင်းၵူၼ်းၶီႇႁိူဝ်းၵေႃႈ ပဵၼ်ဢၼ်လိူဝ်ႁႅင်းမႃးတိၵ်းတိၵ်း။ ၸၢႆးဢႅၼ်းရူးၶဝ်ႈမႃးလၢတ်ႈၸဝ်ႈၼႃႈတီႈၶဝ် ႁိူဝ်းဢၼ်ဢွၵ်ႇၵႂႃႇၸိူဝ်းၼၼ်ႉ မၢင်လမ်းမီး 12 ၵေႃႉ မၢင်လမ်းမီး 20 ၵေႃႉၵူၺ်း။ လွင်ႈတႄႉၼႆႉ မၼ်းႁပ်ႉလႆႈၵူၼ်းၼမ်ထိုင် 65 ၵေႃႉတေႃႇၼိုင်ႈလမ်း။ ၸဝ်ႈၼႃႈတီႈၶဝ်လၢတ်ႈဝႃႈ ႁဝ်းဢမ်ႇမၼ်ႈၸႂ်ဝႃႈ ႁိူဝ်းတေႁပ်ႉၼမ်ႉၼၵ်းလႆႈၼမ် ပေႃးၼမ်ႉၼၵ်းလိူဝ် တေႁဵတ်းႁႂ်ႈႁိူဝ်းၸူမ်လႆႈၼႆ။ ၸၢႆးဢႅၼ်းရူးၸင်ႇႁိုတ်းလႃႇသႂ်ႇဝႃႈ ၵဝ်လႆႈဢဝ်ၵူၼ်းၸၢႆးၵေႃႉယႂ်ႇလူင် ၼမ်လိူဝ် 70 ပၢႆၵေႃႉ ၸၢမ်းတူၺ်းယဝ်ႉ လႄႈမၼ်းၵေႃႈတိုၵ်ႉၽူးၼိူဝ်ၼမ်ႉလႆႈလီလီယူႇ ဝႃႈၼႆ။ မၼ်းၸင်ႇတုၵ်းယွၼ်းႁႂ်ႈၸဝ်ႈၼႃႈတီႈၶဝ် သႂ်ႇၵူၼ်းႁႂ်ႈတဵမ်လမ်း ဝႃႈၼႆ။ ၸဝ်ႈၼႃႈတီႈၶဝ်ၸင်ႇလႆႈႁဵတ်းၸွမ်းၼင်ႇၶေႃႈတုၵ်းယွၼ်းၶွင်ၸၢႆးဢႅၼ်းရူး။ တတ်းၸိူင်းမႃးတီႈၸၼ်ႉတၢင်းတႂ်ႈ ၵူၼ်းဢၼ်ထုၵ်ႇပိၵ်ႉၶင်ဝႆႉၸိူဝ်းၼၼ်ႉ ဢမ်ႇႁၢၼ်ႉၸႂ်ၸဝ်ႈၼႃႈတီႈၶဝ် တီႈဢမ်ႇပိုတ်ႇၽၵ်းတူပၼ်ၶဝ်ၶိုၼ်ႈၵႂႃႇၸၼ်ႉတၢင်းၼိူဝ်။ မိူဝ်ႈၸႅၵ်ႉလႄႈရူတ်ႉမႃးထိုင်တီႈၽၵ်းတူ ၸႅၵ်ႉၸင်ႇတုၵ်းယွၼ်းႁႂ်ႈၸဝ်ႈၼႃႈတီႈၶဝ်ၽုၺ်ႇၽၵ်းတူပၼ် ၵွပ်ႈပိူဝ်ႈဝႃႈၼမ်ႉထူမ်ႈၶိုၼ်ႈမႃးသုင်တိၵ်းတိၵ်း။ ႁဵတ်းႁိုဝ်ၵေႃႈ ၸဝ်ႈၼႃႈတီႈၶဝ်ဢမ်ႇယွမ်းပိုတ်ႇပၼ်လႄႈ ၸႅၵ်ႉၸင်ႇဢွၼ်ဢဝ်ၵူၼ်းၸိူဝ်းၼၼ်ႉ ယွင်ႈဢဝ်တၢင်ႇမႃးထိမ်ႈသႂ်ႇၽၵ်းတူလႅဝ်သေ ဢွၼ်ၵၼ်ဢွၵ်ႇမႃး။ ၽွင်းယၢမ်းၼၼ်ႉ ၶႅဝ်းလႆႈပွၵ်ႈၵႂႃႇတီႈၼႂ်းႁွင်ႈ တႃႇမႃးဢဝ်ငိုၼ်းလႄႈသႅင် ၶဝ်ၵဵပ်းဝႆႉၼႂ်းသိူဝ်ႈတီႈၶဝ်ၼုင်ႈဝႆႉ လႄႈလၢတ်ႈလုၵ်ႈၼွင်ႉမၼ်းဝႃႈ မၼ်းတေမၵ်းမၼ်ႈၵၢမ်ႇၸႃႇတႃႇၶွင်မၼ်းၵူၺ်း ပွင်ႇဝႃႈမၼ်းတေဢဝ်ငိုၼ်းပၼ်ၸဝ်ႈၼႃႈတီႈၶဝ်သေ ႁႂ်ႈလႆႈလူင်းၶီႇႁိူဝ်း။ ၽွင်းယၢမ်းၼႆႉ ငဝ်းလၢႆးမၼ်းႁၢင်ႈႁၢႆႉလူင်းတိၵ်းတိၵ်း ၼမ်ႉလႆထူမ်ႈၶဝ်ႈမႃးဢမ်ႇၵိုတ်းဢမ်ႇယွၼ်ႇ ၵူၼ်းၵူႈၵေႃႉဢွၼ်ၵၼ်ႁိမ်ၵၼ်ၶိုၼ်ႈၶီႇႁိူဝ်း သုၵ်ႉယုင်ႈႁေသဵင်ႈ။ သမ်ႉဝႃႈငဝ်းလၢႆးမၼ်းတေပဵၼ်ၸိူင်ႉႁိုဝ်ၵေႃႈ ၵူၼ်းတွႆႇတိုင်ႈၶဝ်တႄႉ တိုၵ်ႉဢွၼ်ၵၼ်လဵၼ်ႈသဵင်ၽဵင်းၵႂၢမ်း တႃႇမူၼ်ႈၸႂ်ပၼ် ၸွႆႈႁႂ်ႈၵူၼ်းၵူႈၵေႃႉမီးလွင်ႈမဝ်ၸႂ်ၽွင်ႈ။ မိူဝ်ႈႁိူဝ်းၾၢင်ႉၽေးထုၵ်ႇပွႆႇလူင်းၸမ်တေသဵင်ႈၼၼ်ႉ ပရုတ်ႉၸဝ်ႈၶွင်ႁိူဝ်းထႆးထႃးၼိၵ်ႉ လႆႈၼႅတ်ႈၶဝ်ႈၵႂႃႇၼင်ႈၼႂ်းၵႄႈၵၢင်ၽူႈယိင်းၶဝ် ႁဵတ်းမိူၼ်ဢမ်ႇမီးၽႂ်ႁၼ်မၼ်း။ ႁွင်ႈၵပ်ႉတိၼ်ႇဢၼ်ႁဵတ်းပုၼ်ႈၽွၼ်းဝႆႉယူႇတီႈၼၼ်ႈ ၸင်ႇတူၺ်းမၼ်းလူၺ်ႈလွင်ႈဢီးလူမၼ်း တီႈလၵ်ႉၶဝ်ႈၵႂႃႇၼင်ႈၼႂ်းၵႄႈၵၢင်ၽူႈယိင်း ဢမ်ႇမီးလွင်ႈၼႃႈဢၢႆ။ ၸဝ်ႈၵဝ်ႇပဵၼ်ထိုင်ၸဝ်ႈၶွင်ႁိူဝ်း ပွႆႇပႅတ်ႈပုၼ်ႈၽွၼ်းၸဝ်ႈၵဝ်ႇသေ လၵ်ႉပၢႆႈဢဝ်တူဝ်လွတ်ႈၵႂႃႇပႅတ်ႈဢွၼ်တၢင်းပိူၼ်ႈ လႄႈယင်းႁိမ်ဢဝ်တီႈၼင်ႈၶွင်ပိူၼ်ႈထႅင်ႈ။ ၽွင်းယၢမ်းၼင်ႇၼၼ် ၸႅၵ်ႉလႄႈရူတ်ႉၵေႃႈလႆႈၶိုၼ်ႈမႃးၸၼ်ႉတၢင်းၼိူဝ်လႆႈယဝ်ႉ။ ၸႅၵ်ႉၶတ်းၸႂ်လၢတ်ႈႁႂ်ႈရူတ်ႉလူင်းၶီႇႁိူဝ်းၵႂႃႇ။ ရူတ်ႉလၢတ်ႈဝႃႈ ၶဝ်တေဢမ်ႇၵႂႃႇ ပေႃးဢမ်ႇမီးၸႅၵ်ႉၵႂႃႇၸွမ်း ဝႃႈၼႆ။ မိူဝ်ႈၶႅဝ်းတွၼ်ႉၶဝ်ႈမႃးႁၼ်ရူတ်ႉ မၼ်းၸင်ႇႁဵတ်းမိူၼ်မႆႈၸႂ်တႃႇရူတ်ႉၼႃႇသေ လွၼ်ႈဢဝ်သိူဝ်ႈမၼ်းၼုင်ႈႁူမ်ႇပၼ်ရူတ်ႉ လႄႈတုၵ်းယွၼ်းႁႂ်ႈရူတ်ႉလူင်းၶီႇႁိူဝ်းၵႂႃႇ။ ၶႅဝ်းလၢတ်ႈဝႃႈ မၼ်းလႄႈၸႅၵ်ႉတေၵႂႃႇၶိုၼ်ႈၶီႇႁိူဝ်းၸွမ်းၵၼ်ထႅင်ႈတၢင်းၼိုင်ႈ ဝႃႈၼႆ။ ၵူၺ်းၵႃႈမၼ်းၵေႃႈဢမ်ႇပဵၼ်လွင်ႈတႄႉ။ ရူတ်ႉယွမ်းလူင်းၶီႇႁိူဝ်းသေ မိူဝ်ႈယွၼ်ႇၸိူၵ်ႈလူင်းၵႂႃႇဢမ်ႇပႆႇတၼ်းထိုင်ၶိုင်ႈတၢင်းၼၼ်ႉ ရူတ်ႉၸင်ႇတႅပ်းတတ်းသဵၼ်ႈၸႂ် ဝႅၼ်ဢွၵ်ႇႁိူဝ်းသေ ၶိုၼ်ႈႁိူဝ်းလူင်းၵႂႃႇထႅင်ႈပွၵ်ႈၼိုင်ႈ။ မိူဝ်ႈၸႅၵ်ႉလႆႈႁၼ်ၼင်ႇၼၼ် ၸင်ႇၼႅတ်ႈလႅၼ်ႈၵႂႃႇႁႃရူတ်ႉတၢင်းၸၼ်ႉတႂ်ႈၵမ်းလဵဝ်။ ၸႅၵ်ႉထၢမ်ရူတ်ႉဝႃႈ ၵွပ်ႈသင်လႄႈႁဵတ်းၸိူင်ႉၼႆ။ ရူတ်ႉတွပ်ႇၸႅၵ်ႉဝႃႈ ႁဝ်းဢမ်ႇၶႂ်ႈယၢၼ်သူၵႂႃႇ လႄႈႁဝ်းတေၵႂႃႇၸွမ်းၵၼ် ဝႃႈၼႆ။ ၶႅဝ်းလႆႈလႅၼ်ႈၸွမ်းမႃးလူၺ်ႈလွင်ႈၸႂ်လမ်မၼ်း။ မၼ်းၸင်ႇတတ်းသဵၼ်ႈၸႂ် ၸူၵ်းဢဝ်ၵွင်ႈပွတ်းတီႈလုၵ်ႈၼွင်ႉမၼ်းသေ လိုပ်ႈလမ်းယိုဝ်းၶဝ်တင်းသွင်။ ၶဝ်တင်းသွင်ၵေႃႉလႆႈပၢႆႈလူင်းၵႂႃႇတီႈၸၼ်ႉတၢင်းတႂ်ႈ။ ၶႅဝ်းလိုပ်ႈလမ်းယိုဝ်းၶဝ်တေႃႇမၢၵ်ႇၵွင်ႈမၼ်းပေႃးသဵင်ႈသေ ၶိုၼ်ႈမႃးႁႃလုၵ်ႈၼွင်ႉမၼ်းလူၺ်ႈလွင်ႈၸဵပ်းၸႂ်။ ယူႇယူႇ ၶႅဝ်းၸင်ႇၶူဝ်သႅၼ်ႇဢွၵ်ႇမႃး ဢွၼ်တၢင်းၶဝ်တေလၢတ်ႈဝႃႈ ၶဝ်လႆႈဢဝ်ငိုၼ်းလႄႈသႅင်သႂ်ႇဝႆႉၼႂ်းသိူဝ်ႈ လႄႈမိူဝ်ႈၵႆႈၶဝ်သမ်ႉလႆႈဢဝ်သိူဝ်ႈၼၼ်ႉၼုင်ႈပၼ်ရူတ်ႉၵႂႃႇ။ ၽွင်းယၢမ်းၼႆႉ ၸႅၵ်ႉလႄႈရူတ်ႉ လႆႈပၢႆႈလူင်းမႃးၸၼ်ႉတၢင်းတႂ်ႈ။ ၼမ်ႉၼႆႉၵေႃႈ လႆႈထိပ်ႇထွင်းထူမ်ႈၶဝ်ႈမႃးတိၵ်းတိၵ်း ႁဵတ်းႁႂ်ႈတင်းသွင် လႆႈႁႃသဵၼ်ႈတၢင်း တႃႇၶိုၼ်ႈၵႂႃႇၸၼ်ႉတၢင်းၼိူဝ်ထႅင်ႈပွၵ်ႈၼိုင်ႈ။ တတ်းမႃးတီႈၸၼ်ႉတၢင်းၼိူဝ် ၶႅဝ်းတွၼ်ႉ လႆႈဢဝ်ငိုၼ်းတင်းၼမ်တင်းလၢႆသေ ယိုၼ်ႈပၼ်ၸဝ်ႈၼႃႈတီႈၶဝ်။ ႁွင်ႈၵပ်ႉတိၼ်ႇ တီႈလႆႈႁၼ်ၸိူင်ႉၼင်ႇၼၼ် မၼ်းပဵၼ်ဢၼ်ယၢပ်ႇၸႂ်ၼၵ်းၸႂ်မၼ်းတႄႉတႄႉ။ ၶဝ်ၸင်ႇလႆႈတႅပ်းတတ်းသဵၼ်ႈၸႂ် ဢဝ်ၵႂၢင်ႈယိုဝ်းသႂ်ႇႁူဝ်တူဝ်ၸဝ်ႈၵဝ်ႇၶိုၼ်း။ ၶႅဝ်းတွၼ်ႉ ႁၼ်ငဝ်းလၢႆးမၼ်း ဢမ်ႇၶႅမ်ႉလႅပ်ႈယဝ်ႉလႄႈ ၸင်ႇလႆႈလႅၼ်ႈမႃးတီႈထႅင်ႈၾၢႆႇၼိုင်ႈၶွင်ႁိူဝ်း။ ၵႄႈၵၢင်ၼၼ်ႉ ၶဝ်လႆႈႁၼ်ဢွၼ်ႇယိင်းလူင်တၢင်း ၼင်ႈႁႆႈဝႆႉယူႇတီႈၼၼ်ႈ။ မၼ်းၸင်ႇဢဝ်တိုဝ်ႉတၢင်းၼႆႉသေ ဢုမ်ႈဢဝ်လုၵ်ႈဢွၼ်ႇၵေႃႉၼၼ်ႉယဝ်ႉ ၵႂႃႇလၢတ်ႈၸဝ်ႈၼႃႈတီႈၶဝ်ဝႃႈ ၶဝ်ပဵၼ်ပေႃႈဢွၼ်ႇယိင်းၵေႃႉၼႆႉ ၼႆသေ တုၵ်းယွၼ်းႁႂ်ႈၸဝ်ႈၼႃႈတီႈၶဝ် ပၼ်ၶႂၢင်းႁႂ်ႈၶဝ်လႆႈၶိုၼ်ႈၶီႇႁိူဝ်းၵႂႃႇ ၵွပ်ႈပိူဝ်ႈလုၵ်ႈယိင်းမီးႁဝ်းၵေႃႉလဵဝ်ၵူၺ်း ၼႆသေ ၸဝ်ႈၼႃႈတီႈၶဝ် ၸင်ႇပၼ်ၶႂၢင်းႁႂ်ႈမၼ်းၸၢႆးလႆႈၶိုၼ်ႈၶီႇႁိူဝ်းၵႂႃႇ။ တတ်းမႃးတီႈၸႅၵ်ႉလႄႈရူတ်ႉ မိူဝ်ႈၶဝ်တိုၵ်ႉႁႃတၢင်းပၢႆႈၶိုၼ်ႈမႃးတၢင်းၼိူဝ်ယူႇၼၼ်ႉ ရူတ်ႉၸင်ႇလႆႈႁၼ်မႅၼ်ႈၺႃးၸၢႆးဢႅၼ်းရူး တိုၵ်ႉၸုၵ်းတူၺ်းဢွမ်မွင်း ၼင်ႇၸႂ်ယဵၼ်ယူႇၼၼ်ႉ။ ရူတ်ႉၸင်ႇၶဝ်ႈၵႂႃႇထၢမ်ဝႃႈ သူဢမ်ႇဢဝ်တူဝ်လွတ်ႈႁႃႉ ၼႆ။ ၸၢႆးဢႅၼ်းရူးတွပ်ႇဝႃႈ ႁဝ်းယွမ်းၼွမ်းတႄႉတႄႉ ဢၼ်ႁဵတ်းႁိူဝ်းလီလီပၼ်သူၶီႇဢမ်ႇလႆႈ။ သိုပ်ႇသေၼၼ်ႉ ၶဝ်လႆႈဢဝ်သိူဝ်ႈၽူးၼမ်ႉ ယိုၼ်ႈပၼ်ရူတ်ႉ ယဝ်ႉသူင်ႇသင်ႇလၢတ်ႈဝႃႈ ယွၼ်းႁႂ်ႈၵၢမ်ႇလီသေၵမ်းၼႃႈ ၼႆ။ ရူတ်ႉၸင်ႇၶဝ်ႈၵႂႃႇၵွတ်ႇၶဝ် ပိူဝ်ႈသူင်ႇသင်ႇၵၼ်ပဵၼ်ပွၵ်ႈလိုၼ်းသုတ်း။ သိုပ်ႇၼၼ်ႉ ၸႅၵ်ႉၵေႃႈလႆႈဢွၼ်ဢဝ်ရူတ်ႉၶိုၼ်ႈၵႂႃႇၸၼ်ႉတၢင်းၼိူဝ်ၶွင်ႁိူဝ်း။ ၽွင်းယၢမ်းၼင်ႇၼၼ် ၵပ်ႉတိၼ်ႇသမိတ်ႉၵေႃႈလႆႈႁၼ်ၵူၼ်းတင်းၼမ် ဢၼ်တိုၵ်ႉႁိမ်ၵၼ်ဢဝ်တူဝ်လွတ်ႈႁင်းၽႂ်ႁင်းမၼ်းၼၼ်ႉ လူၺ်ႈလွင်ႈဢၼ်သဵင်ႈဢူၵ်းသဵင်ႈၸႂ်။ မိူဝ်ႈၶဝ်လႆႈယိၼ်းႁူႉထိုင်လွင်ႈတူၵ်းသုမ်းၼႂ်းပုၼ်ႈၽွၼ်းတူဝ်ၵဝ်ႇ ၶဝ်ၸင်ႇလႆႈတႅပ်းတတ်းသဵၼ်ႈၸႂ်ၶဝ်ႈၵႂႃႇတီႈၼႂ်းႁွင်ႈႁေႃႈႁိူဝ်း။ ပေႃးယဝ်ႉၵေႃႈ ဢိုတ်းၽၵ်းတူၶင်တူဝ်ၵဝ်ႇဝႆႉၼႂ်းၼၼ်ႉသေယဝ်ႉ ၸင်ႇဝူၼ်ႉၶိုၼ်းလွင်ႈပုၼ်ႈၽွၼ်းတူဝ်ၵဝ်ႇ ၸိူဝ်းဢၼ်ယၢမ်ႈႁဵတ်းမႃးတင်းၸူဝ်ႈပၢၼ်ၶွင်ၶဝ်။ ၶဝ်ၸင်ႇတႅပ်းတတ်းသဵၼ်ႈၸႂ် ယွမ်းၸုၼ်ႉသၢႆၸႂ် ပိူဝ်ႈႁပ်ႉဢဝ်ပုၼ်ႈၽွၼ်းၶွင်တူဝ်ၵဝ်ႇသေ ယွမ်းၸူမ်လူင်းၵႂႃႇၸွမ်းႁိူဝ်းထႆးထႃးၼိၵ်ႉ။ ၽွင်းယၢမ်းၼင်ႇၼၼ် ၸၢႆးဢႅၼ်းရူး ဢၼ်ယိၼ်းႁူႉထိုင်လွင်ႈၽိတ်းပိူင်ႈ ၼႂ်းၵၢၼ်ၶူင်သၢင်ႈႁိူဝ်းထႆးထႃးၼိၵ်ႉၼၼ်ႉၵေႃႈ လႆႈတင်ႈဢွမ်မွင်းၵိုတ်းဝႆႉ ၽွင်းမိူဝ်ႈႁိူဝ်းၸူမ်လူင်းၼၼ်ႉ တႃႇပဵၼ်လွင်ႈတွင်းမၢႆဝႆႉထႅင်ႈလူးၵွၼ်ႇ။ လႄႈ ယင်းမီးၵူၼ်းလၢႆလၢႆၵေႃႉ ယွမ်းၸုၼ်ႉသၢႆၸႂ် တႃႇၸူမ်လူင်းၸွမ်းထႆးထႃးၼိၵ်ႉ။ ဢမ်ႇဝႃႈတေပဵၼ်ၵူၼ်းထဝ်ႈ ဢၼ်ပဵၼ်ၵူႈၽူဝ်မေးၵၼ်ၼၼ်ႉ ၶဝ်လႆႈၼွၼ်းၵွတ်ႇၵၼ်ဝႆႉ ၼင်ႇမီးလွင်ႈဢုၼ်ႇဢူၵ်းဢုၼ်ႇၸႂ်။ ဢမ်ႇဝႃႈတေပဵၼ်မႄႈလႄႈတင်းလုၵ်ႈဢွၼ်ႇမၼ်း ဢၼ်တိုၵ်ႉၶႆႈဢပုမ်ႇပၼ်လုၵ်ႈလုၵ်ႈမၼ်း တႃႇႁႂ်ႈလပ်းၽွမ်ႉၵၼ်သေ ၸူမ်လူင်းၵႂႃႇၸွမ်းႁိူဝ်း။ ဢမ်ႇဝႃႈတေပဵၼ်ၵူၼ်းၸၼ်ႉထၢၼ်ႈလႂ် ၶဝ်ၵူႈၵေႃႉၵေႃႈ တေလႆႈထိုင်တီႈသုတ်းသဵင်ႈၸၢတ်ႈပၢၼ် တီႈဢမ်ႇပိူင်ႈသင်ၵၼ်။ မိူဝ်ႈႁိူဝ်းထႆးထႃးၼိၵ်ႉ ဢၼ်ႁူဝ်မၼ်းလႆႈၸူမ်လူင်းၵႂႃႇၶိုင်ႈၼိုင်ႈယဝ်ႉၼၼ်ႉ လႆႈဢဝ်ဢသၢၵ်ႈၵူၼ်း ၸူမ်လူင်းၵႂႃႇၸွမ်းမၼ်းၼမ်တႄႉတႄႉ။ ၸႅၵ်ႉလႄႈရူတ်ႉ တီႈဢမ်ႇမီးတိုဝ်ႉတၢင်းလႆႈၶီႇႁိူဝ်းၾၢင်ႉၽေးၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ၶိုၼ်ႈၵႂႃႇယူႇဝႆႉတီႈႁၢင်ႁိူဝ်း။ မၼ်းပဵၼ်ဢွင်ႈတီႈလိုၼ်းသုတ်း ဢၼ်ႁိူဝ်းလူင်တေၸူမ်လူင်းၵႂႃႇတင်းမူတ်း။ တင်းသွင်ၵေႃႉ လႆႈယိပ်းၵမ်ဝႆႉတီႈၼၼ်ႈၼင်ႇမၼ်ႈမၼ်ႈ လူၺ်ႈလွင်ႈၸႂ်တိုၼ်ႇၵူဝ် လႄႈ ၶဝ်ၵေႃႈဢမ်ႇႁူႉဝႃႈ ပေႃးႁိူဝ်းၸူမ်လူင်းၵႂႃႇတင်းလမ်းယဝ်ႉ ၶဝ်တေသိုပ်ႇႁဵတ်းၸိူင်ႉႁိုဝ်။ ၸႅၵ်ႉလၢတ်ႈရူတ်ႉဝႃႈ ဢမ်ႇဝႃႈတေပဵၼ်ၸိူင်ႉႁိုဝ်ၵေႃႈ ယိပ်းမိုဝ်းႁဝ်းဝႆႉႁႂ်ႈမၼ်ႈ လႄႈ ၶတ်းၸႂ်ထိပ်ႇတူဝ်ၶိုၼ်ႈမႃးၼိူဝ်ၼမ်ႉႁႂ်ႈလႆႈ။ ရူတ်ႉၵေႃႈလႆႈႁပ်ႉၵႂၢမ်းၸႅၵ်ႉသေ သိုပ်ႇသေၼၼ်ႉ ႁိူဝ်းလူင်ၵေႃႈလႆႈၸူမ်လူင်းၵႂႃႇတင်းလမ်း။ ယွၼ်ႉလူၺ်ႈႁႅင်းလုတ်ႇၶွင်ၼမ်ႉ ၸင်ႇႁဵတ်းႁႂ်ႈတင်းသွင်ၵေႃႉလုတ်းမိုဝ်းၵၼ်ၵႂႃႇ။ ရူတ်ႉၸင်ႇၶတ်းၸႂ်ထိပ်ႇတူဝ်ၶိုၼ်ႈမႃးၼိူဝ်ၼမ်ႉသေ ႁၼ်ၵူၼ်းတင်းၼမ်တင်းလၢႆ ႁွင်ႉသႅၼ်ႇသဵင်ပေႃးမေႃးပၼ်းလူင်ဝႆႉ ပိူဝ်ႈတႃႇဢဝ်တူဝ်လွတ်ႈႁင်းၽႂ်ႁင်းမၼ်း။ သိုပ်ႇၼၼ်ႉ ၸႅၵ်ႉၵေႃႈလႆႈဝၢႆႈမႃးၸူးရူတ်ႉသေ ဢွၼ်ဢဝ်ရူတ်ႉၵႂႃႇၶိုၼ်ႈၶီႇဝႆႉတီႈၼိူဝ်ၽႅၼ်ႇၽၵ်းတူမႆႉ။ မိူဝ်ႈတႄႇမၼ်း ၶဝ်ဢၢင်ႈၶိုၼ်ႈၵႂႃႇယူႇဝႆႉၸွမ်းၵၼ်။ ၵူၺ်းၵႃႈ ယွၼ်ႉၽႅၼ်ႇမႆႉဢမ်ႇႁပ်ႉၼမ်ႉၼၵ်းလႆႈလႄႈ ၸႅၵ်ႉၸင်ႇယွမ်းၸုၼ်ႉပုၼ်ႈသုၼ်ႇတူဝ်သေ ႁႂ်ႈရူတ်ႉၶိုၼ်ႈၵႂႃႇယူႇဝႆႉတီႈၼိူဝ်ၽႅၼ်ႇမႆႉၼၼ်ႉ။ ၸႅၵ်ႉလႆႈလၢတ်ႈပၼ်ႁႅင်းရူတ်ႉ ဢၼ်တိုၵ်ႉတိုၼ်ႇၵူဝ်ယူႇၼၼ်ႉဝႃႈ ႁဝ်းတိုၼ်းတေလွတ်ႈ၊ ႁိူဝ်းၾၢင်ႉၽေးဢၼ်ၵိုတ်းလိူဝ်ၸိူဝ်းၼၼ်ႉ တိုၼ်းတေပွၵ်ႈမႃးႁပ်ႉႁဝ်း။ ၶဝ်ၽၢႆးဢွၵ်ႇၵႂႃႇ ပိူဝ်ႈတႃႇတေပၢႆႈႁွၼ်ၼမ်ႉဢၼ်လုတ်ႇႁိူဝ်းလူင်းၵႂႃႇၼၼ်ႉၵူၺ်း ဝႃႈၼႆ။ ၽွင်းယၢမ်းၼင်ႇၼၼ် သဵင်ၵူၼ်းသႅၼ်ႇႁွင်ႉယွၼ်းတၢင်းၸွႆႈထႅမ် သမ်ႉပေႃးတူဝ်ႈၼၼ်းၵႂႃႇတင်းပၢင်ႇလၢႆႇ။ ၼၢင်းမေႃးလီႇ ဢၼ်ယူႇဝႆႉတီႈၼိူဝ်ႁိူဝ်းၾၢင်ႉၽေးၼၼ်ႉ ၸင်ႇတုၵ်းယွၼ်းႁႂ်ႈၸဝ်ႈၼႃႈတီႈၶဝ် ဝၢႆႇပွၵ်ႈၵႂႃႇႁပ်ႉၵူၼ်းၸိူဝ်းဢၼ်ၵိုတ်းလိူဝ်ၸိူဝ်းၼၼ်ႉ။ ၵူၺ်းၵႃႈ ဢမ်ႇမီးၽႂ်ယွမ်းဢဝ်ၵႂၢမ်းၶဝ်သေၵေႃႉ။ ၸဝ်ႈၼႃႈတီႈၶဝ်ပၼ်လွင်ႈတၢင်းမၼ်းဝႃႈ ပေႃးႁဝ်းပွၵ်ႈၵႂႃႇမိူဝ်ႈလဵဝ် ၵူၼ်းၸိူဝ်းၼၼ်ႉတေဢွၼ်ၵၼ်တိုတ်ႉၶိုၼ်ႈၶီႇႁိူဝ်း၊ လိုၼ်းသုတ်းတေပဵၼ်ႁဝ်းၵူၺ်းဢေႃႈ ဢၼ်တေၸူမ်တၢႆ ဝႃႈၼႆ။ ၵူၺ်းၵႃႈ ယွၼ်ႉပိူဝ်ႈသဵင်သႅၼ်ႇႁွင်ႉယွၼ်းတၢင်းၸွႆႈထႅမ် ဢမ်ႇၵိုတ်းဢမ်ႇယွၼ်ႇၼၼ်ႉ ၸင်ႇႁဵတ်းႁႂ်ႈၸဝ်ႈၼႃႈတီႈၵေႃႉၼိုင်ႈ ၸိုဝ်ႈဝႃႈ ရူဝ်း တႅပ်းတတ်းသဵၼ်ႈၸႂ် ၸီႉသင်ႇႁႂ်ႈၶၢႆႉၵူၼ်းၵႂႃႇၶွၼ်ႈၵၼ် ပိူဝ်ႈတႃႇတေမီးတီႈႁပ်ႉႁွင်းဢဝ်ၵူၼ်းၸိူဝ်းဢၼ်လွတ်ႈသၢႆၸႂ်။ မိူဝ်ႈၶၢဝ်းယၢမ်းပူၼ်ႉၵႂႃႇ သဵင်ႁွင်ႉသႅၼ်ႇၸိူဝ်းၼၼ်ႉၵေႃႈ လႆႈယဵၼ်လူင်းၵႂႃႇလွႆးလွႆး။ ယွၼ်ႉလူၺ်ႈလွင်ႈတၢင်းၼမ်ႉပၢင်ႇလၢႆႇၵတ်းလၢင်ႈၼႃႇလႄႈ ႁဵတ်းႁႂ်ႈၸိူဝ်းၶဝ် သဵင်ႈသၢၵ်ႈၸႂ်ၶၢတ်ႇၵႂႃႇၵမ်းလွႆးလွႆး။ ၸႅၵ်ႉဢၼ်ၵတ်းလၢင်ႈယူႇဝႆႉၼႂ်းၼမ်ႉၼၼ်ႉ ၸင်ႇလၢတ်ႈပၼ်ႁႅင်းရူတ်ႉ ၼင်ႇမီးလွင်ႈမုင်ႈမွင်းဝႃႈ ဢမ်ႇဝႃႈတေပဵၼ်ၸိူင်ႉႁိုဝ် ၸိူဝ်းၶဝ်တိုၼ်းတေပွၵ်ႈမႃးႁပ်ႉႁဝ်း။ ရူတ်ႉမွၵ်ႇႁၵ်ႉၸႅၵ်ႉ ပိူဝ်ႈတႃႇပဵၼ်ၵၢၼ်သူင်ႇသင်ႇၵူၺ်းၵႃႈ။ ၸႅၵ်ႉၸင်ႇႁၢမ်ႈရူတ်ႉဝႆႉဝႃႈ ယႃႇလၢတ်ႈၵႂၢမ်းသူင်ႇသင်ႇၸိူင်ႉၼႆ ယႃႇၽူမ်ႈၼႅတ်ႈယွၼ်ႇၸႂ်။ ၶဝ်မွၵ်ႇလၢတ်ႈရူတ်ႉဝႃႈ ႁႂ်ႈဢွၵ်ႇယၢၼ်တီႈၼႆႈႁႂ်ႈလႆႈ ႁႂ်ႈမီးဢႃႇယုယိုၼ်းယၢဝ်း ႁႂ်ႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း လႆႈပႂ်ႉတူၺ်းၸိူဝ်းၶဝ် မၢင်ႈထၢင်ႈယႂ်ႇသုင်ၶိုၼ်ႈမႃး။ သူတေလႆႈတၢႆမိူဝ်ႈသူထဝ်ႈ ၼိူဝ်တီႈၼွၼ်းဢၼ်ဢုၼ်ႇတူဝ်ဢုၼ်ႇၸႂ် ၵူၺ်းၵႃႈ ဢမ်ႇၸႂ်ႈတီႈၼႆႈလႄႈ ဢမ်ႇၸႂ်ႈၼႂ်းၶိုၼ်းၼႆႉ။ ရူတ်ႉလၢတ်ႈၸႅၵ်ႉဝႃႈ မိူဝ်ႈလဵဝ် တူဝ်ၶိင်းမၼ်းၼၢင်း ဢမ်ႇႁူႉၼိူဝ်ႉႁူႉၼင်သင်ယဝ်ႉ။ ၸႅၵ်ႉသိုပ်ႇလၢတ်ႈထႅင်ႈဝႃႈ လွင်ႈဢၼ်ႁဝ်းလႆႈမႂ်ၶီႇႁိူဝ်းမႃးၼၼ်ႉ မၼ်းပဵၼ်လွင်ႈတီႈလီတီႈသုတ်း တီႈဢၼ်ႁဝ်းလႆႈထူပ်းမႃးၼႂ်းၸၢတ်ႈပၢၼ်။ ၵွပ်ႈပိူဝ်ႈဝႃႈ မၼ်းႁဵတ်းႁႂ်ႈႁဝ်းလႆႈမႃးႁူပ်ႉထူပ်းၵၼ်တင်းသူ လႆႈဝႃႈမၼ်းပဵၼ်လွင်ႈၵၢမ်ႇလီၶွင်ႁဝ်းတႄႉတႄႉ။ သူတေလႆႈႁၼ်ထိုင်ၵုင်ႇမုၼ်ႁဝ်းလႄႈ ၽွမ်ႉႁပ်ႉၵႂၢမ်းမၼ်ႈဝႃႈ သူတေဢဝ်တူဝ်လွတ်ႈႁႂ်ႈလႆႈပိူဝ်ႈတႃႇႁဝ်း ဢမ်ႇဝႃႈတေထူပ်းလွင်ႈသင်ၵေႃႈယဝ်ႉ ဝႃႈၼႆ။ ၸႅၵ်ႉလႆႈတုၵ်းယွၼ်းႁႂ်ႈရူတ်ႉႁပ်ႉၵႂၢမ်းၶဝ်ဝႆႉ။ ရူတ်ႉၸင်ႇႁပ်ႉၵႂၢမ်းၸႅၵ်ႉ ပိူဝ်ႈတႃႇလွင်ႈတွပ်ႇတႅၼ်းဢၼ်ၸႅၵ်ႉတုၵ်းယွၼ်းမၼ်းၼၢင်း။ မိူဝ်ႈသဵင်ယွၼ်းတၢင်းၸွႆႈထႅမ်တဵတ်ႇယဵၼ်လူင်း ၸဝ်ႈၼႃႈတီႈလူဝ်းၸင်ႇလႆႈဝၢႆႇႁူဝ်ႁိူဝ်းပွၵ်ႈၵႂႃႇၸူးၸိူဝ်းဢၼ်တိုၵ်ႉမုင်ႈမွင်းတၢင်းၸွႆႈထႅမ်ၸိူဝ်းၼၼ်ႉ။ မိူဝ်ႈၶဝ်ၽၢႆးႁိူဝ်းမႃးထိုင် ၶဝ်ၵေႃႈလႆႈႁၼ်ၵူၼ်းတင်းၼမ် တူဝ်ၶႅင်သဵင်ႈသၢၵ်ႈၵႂႃႇၸမ်သဵင်ႈမူတ်း။ ၵူၺ်းၵႃႈ ၸဝ်ႈၼႃႈတီႈလူဝ်းၵေႃႈဢမ်ႇယွၼ်ႇၸႂ် မၼ်းၶတ်းၸႂ်ႁွင်ႉႁႃၵူၼ်းဢၼ်တိုၵ်ႉလွတ်ႈသၢႆၸႂ်ယူႇယႂ်းယႂ်း။ ၽွင်းယၢမ်းၼင်ႇၼၼ် ရူတ်ႉဢၼ်ၸမ်တေမူတ်းႁႅင်းၼၼ်ႉ ၸင်ႇလႆႈငိၼ်းသဵင်ၸဝ်ႈၼႃႈတီႈၶဝ်။ မၼ်းၼၢင်းၸင်ႇလုၵ်ႉသေ ၶတ်းၸႂ်ႁွင်ႉဢဝ်ၸႅၵ်ႉဢၼ်တိုၵ်ႉၸႄႈၼမ်ႉဝႆႉၼၼ်ႉ တႃႇၶိုၼ်ႈၶီႇႁိူဝ်းၸွမ်းၵၼ်။ ၵူၺ်းၵႃႈ မၼ်းၵေႃႈတူၵ်းလိုၼ်းၵႂႃႇယဝ်ႉ။ ၸႅၵ်ႉလႆႈတၢႆၽၢတ်ႇရူတ်ႉၵႂႃႇ လူၺ်ႈဢမ်ႇမီးဝၼ်းပွၵ်ႈမႃးႁႃၶိုၼ်းလႆႈယဝ်ႉ။ ရူတ်ႉပဵၼ်ဢၼ်တိူဝ်ႉၸႂ်ၼႃႇသေ ၸင်ႇပွႆႇႁႂ်ႈႁိူဝ်းၸဝ်ႈၼႃႈတီႈၶဝ် ၽၢႆးပူၼ်ႉမၼ်းၼၢင်းၵႂႃႇ။ ၵမ်းၼၼ်ႉ မၼ်းၼၢင်းၸင်ႇၶုၵ်းၸႂ်လႆႈၵႂၢမ်းမၼ်ႈ ဢၼ်လႆႈႁပ်ႉဝႆႉတီႈၸႅၵ်ႉမိူဝ်ႈၵႆႈၼၼ်ႉသေ မၼ်းၼၢင်းၸင်ႇၸုပ်ႇၸႅၵ်ႉသေ သူင်ႇသင်ႇၸႅၵ်ႉပွၵ်ႈၵမ်းလိုၼ်းသုတ်း ဢွၼ်တၢင်းတေပွႆႇမိုဝ်းၸႅၵ်ႉၸူမ်လူင်းၵႂႃႇတီႈၼႂ်းတႂ်ႈၼမ်ႉပၢင်ႇလၢႆႇၸွမ်းထႆးထႃးၼိၵ်ႉ လၢတ်ႈဝႃႈ ႁဝ်းတေဢမ်ႇႁဵတ်းႁႂ်ႈသူလႆႈၽိတ်းပိူင်ႈ ႁဝ်းပၼ်ၵႂၢမ်းမၼ်ႈယူႇ ဝႃႈၼႆသေ သိုပ်ႇသေၼၼ်ႉ မၼ်းၼၢင်းၸင်ႇၶတ်းၸႂ် ဢဝ်ဢဵၼ်ႁႅင်းတင်းမူတ်း ဢၼ်ၵိုတ်းလိူဝ်ဝႆႉယူႇ ဝၢႆႈၼမ်ႉၵႂႃႇၸူးၵူၼ်းၵေႃႉဢၼ်ၵၢပ်ႈၼူၵ်ႉဝိတ်ႉဝႆႉၼၼ်ႉ ယဝ်ႉပဝ်ႇမၼ်း ပိူဝ်ႈတႃႇႁႂ်ႈၸဝ်ႈၼႃႈတီႈၶဝ်ငိၼ်းသေ ဝၢႆႇပွၵ်ႈမႃးႁပ်ႉမၼ်းၼၢင်း။ လိုၼ်းသုတ်းယဝ်ႉ ရူတ်ႉၵေႃႈလႆႈႁပ်ႉတၢင်းၸွႆႈထႅမ် ၶိုၼ်ႈၶီႇၼိူဝ်ႁိူဝ်းၵႂႃႇၼင်ႇလွတ်ႈၽေး။ တတ်းၸိူင်းမႃးတီႈရူတ်ႉမိူဝ်ႈယၢမ်းလဵဝ် မၼ်းၼၢင်းလၢတ်ႈၼႄၵူႈၵေႃႉဝႃႈ မီးၵူၼ်းယူႇ 1500 ၵေႃႉ ၽူးတူဝ်ယူႇတီႈၼိူဝ်ၼမ်ႉပၢင်ႇလၢႆႇ ဝၢႆးသေထႆးထႃးၼိၵ်ႉၸူမ်လူင်း။ မီးႁိူဝ်းၾၢင်ႉၽေးယူႇ 20 လမ်း ယူႇဝႆႉႁိမ်းႁွမ်းၼၼ်ႉ မီးလမ်းလဵဝ်ၵူၺ်း ဢၼ်ပွၵ်ႈမႃးႁပ်ႉမၼ်းၼၢင်း။ မီးၵူၼ်းႁူၵ်းၵေႃႉ ႁူမ်ႈပႃးတင်းမၼ်းၼၢင်း ဢၼ်လွတ်ႈသၢႆၸႂ်မႃးတီႈၼႂ်းၵူၼ်း 1500 ၵေႃႉၼၼ်ႉ။ သိုပ်ႇသေၼၼ်ႉ ၵူၼ်း 700 ၵေႃႉ ဢၼ်ယူႇဝႆႉတီႈၼိူဝ်ႁိူဝ်းၾၢင်ႉၽေးၼၼ်ႉၵေႃႈ ဢမ်ႇၸၢင်ႈႁဵတ်းသင် လိူဝ်သေလွင်ႈမွင်းပႂ်ႉ။ တတ်းၸိူင်းပွၵ်ႈၵႂႃႇၶိုၼ်းမိူဝ်ႈၵွၼ်ႇထႅင်ႈပွၵ်ႈၼိုင်ႈ ရူတ်ႉထုၵ်ႇၸွႆႈထႅမ်ၶိုၼ်ႈႁိူဝ်းထႅင်ႈလမ်းၼိုင်ႈ ၸိုဝ်ႈဝႃႈ ၶႃးၽေးထီးယႃး။ မိူဝ်ႈတိုၵ်ႉယူႇၼိူဝ်ႁိူဝ်းလမ်းၼၼ်ႉ ၶႅဝ်းတွၼ်ႉၵေႃႈလႆႈလူင်းမႃးသွၵ်ႈႁႃရူတ်ႉတီႈၸၼ်ႉသၢမ်။ ၶဝ်လႆႈသွၵ်ႈႁႃၵႂႃႇပေႃးၸွတ်ႇ ရူတ်ႉတီႈႁၼ်မၼ်းဢွၼ်တၢင်း ၸင်ႇလႆႈဢဝ်ၽႃႈႁူမ်ႇႁူဝ်မၼ်းၼၢင်းဝႆႉ ပိူဝ်ႈတႃႇပၢႆႈသၢႆတႃၶွင်မၼ်း။ မႄႈထဝ်ႈရူတ်ႉလၢတ်ႈၼႄဝႃႈ ၼၼ်ႉပဵၼ်ပွၵ်ႈလိုၼ်းသုတ်း ဢၼ်မၼ်းၼၢင်းလႆႈထူပ်းႁၼ်ၶႅဝ်း။ ဝၢႆးသေၶဝ်လႆႈတႄႇၼႃႈႁိူၼ်း ၶဝ်ၵေႃႈလႆႈဢမူၺ်ႇတီႈပေႃႈၶဝ်လၢႆလၢၼ်ႉ။ ၵူၺ်းၵႃႈ ယွၼ်ႉလူၺ်ႈၵၢၼ်ပၢႆးမၢၵ်ႈမီး လူႉသုမ်းယႂ်ႇလူင် ၼႂ်းပီ 1929 ၼၼ်ႉသေ ၶဝ်လႆႈၶႃႈႁႅမ်တူဝ်တၢႆပႅတ်ႈ။ မိူဝ်ႈႁိူဝ်းဢွၵ်ႇၶၢဝ်းတၢင်းမႃးထိုင်တီႈမိူင်းႁူမ်ႈတုမ်ဢမေႇရိၵၼ်ႇ ရူတ်ႉလႆႈပွင်ႇၸိုဝ်ႈမၼ်းၼၢင်း ပၼ်ၸဝ်ႈၼႃႈတီႈဢၼ်မႃးထၢမ်ၶဝ်ၵႂႃႇဝႃႈ ရူတ်ႉ တေႃးသၼ် ၼႆလႄႈ မၼ်းၼၢင်းလႆႈတႄႇတင်ႈၸၢတ်ႈပၢၼ်မႂ်ႇတီႈၼၼ်ႈမႃး။ တတ်းၸိူင်းမႃးတီႈယၢမ်းလဵဝ် ၸုမ်းၶူၼ်ႉၶႂႃႉၶဝ် လႆႈလၢတ်ႈၼႄရူတ်ႉဝႃႈ ႁဝ်းဢမ်ႇလႆႈထူပ်းႁၼ်ဢၼ်ၵပ်းၵၢႆႇၵၼ်တင်းၸႅၵ်ႉသေလွင်ႈ ပိုၼ်းၶဝ်ၵေႃႈဢမ်ႇႁူႉ ဝႃႈၼႆ။ ရူတ်ႉၸင်ႇတွပ်ႇဝႃႈ မၼ်းၵေႃႈဢမ်ႇလႅပ်ႈမီး ယွၼ်ႉပိူဝ်ႈႁဝ်းဢမ်ႇတွၼ်ႉလၢတ်ႈၼႄၽႂ်မႃးသေပွၵ်ႈ တေႃႇပေႃးလႆႈမႃးထူပ်းၸုမ်းသူ။ ႁူဝ်ၸႂ်ၽူႈယိင်း ငၢႆးမိူၼ်ၼမ်ႉပၢင်ႇလၢႆႇ ဢၼ်မီးလွင်ႈလိုၵ်ႉလပ်ႉ။ ၵူၺ်းၵႃႈ ယၢမ်းလဵဝ် ၸုမ်းသူလႆႈႁူႉယဝ်ႉဝႃႈ မီးၽူႈၸၢႆးတီႈၸိုဝ်ႈဝႃႈ ၸႅၵ်ႉ တေႃးသၼ် ၽူႈဢၼ်ႁဵတ်းၵူႈၸိူဝ်ႉၵူႈလွင်ႈ ၼင်ႇဢၼ်ပွင်ပဵၼ်လႆႈ ပိူဝ်ႈတႃႇၸွႆႈထႅမ်ႁဝ်း။ ၶႅပ်းႁၢင်ႈၸႅၵ်ႉၵူၺ်းၵေႃႈ ရူတ်ႉဢမ်ႇမီး ၵူၺ်းမီးလွင်ႈဢၼ်လႆႈတွင်းမၢႆဝႆႉၼႂ်းၸႂ်မၼ်းၼၢင်း ၶႃႈၼၼ်ႉၵူၺ်း။ မိူဝ်ႈရူတ်ႉလႆႈလဝ်ႈၼႄၵူႈၸိူဝ်ႉၵူႈလွင်ႈသုတ်းယဝ်ႉၼၼ်ႉ ၸၢႆးပွၵ်ႉလႄႈ ၸုမ်းၶူၼ်ႉၶႂႃႉၶဝ် ၸင်ႇတႅပ်းတတ်းသဵၼ်ႈၸႂ် တႃႇတေၵိုတ်းယိုတ်းပႅတ်ႈ လွင်ႈၵၢၼ်ၶူၼ်ႉၶႂႃႉသွၵ်ႈႁႃ ႁူဝ်ၸႂ်ပၢင်ႇလၢႆႇၼၼ်ႉ။ ၸုမ်းၶဝ်လႆႈပွင်ႇၸႂ်လီယဝ်ႉဝႃႈ မၼ်းထုၵ်ႇလီလႆႈယူႇၼႂ်းဢွင်ႈတီႈၶွင်မၼ်း ဝႃႈၼႆ။ ၼႂ်းၶမ်ႈၶိုၼ်းၼၼ်ႉ မႄႈထဝ်ႈရူတ်ႉ လႆႈပႆယၢင်ႈၵႂႃႇတီႈႁူဝ်ႁိူဝ်း လႄႈ လႆႈၸုၵ်းယူႇတီႈၵဝ်ႇ မိူဝ်ႈပူၼ်ႉမႃးလႆႈ 84 ပီ တီႈၶဝ်လႆႈႁူပ်ႉထူပ်းတၢင်းႁၵ်ႉၸႅတ်ႈၸၢင်ႇ ဢၼ်ႁၢင်ႈလီၸွမ်းၽူႈၸၢႆးၵေႃႉၼိုင်ႈ။ ရူတ်ႉလႆႈယိပ်းဢဝ်ႁူဝ်ၸႂ်ပၢင်ႇလၢႆႇ ဢၼ်မၼ်းၼၢင်းပႃးၸပ်းတူဝ်ဝႆႉတႃႇသေႇၼၼ်ႉဢွၵ်ႇမႃး။ ဝၢႆးသေမၼ်းၼၢင်းလႆႈထူပ်းႁၼ်ၼႂ်းသိူဝ်ႈသွၼ်ႉ တီႈၶႅဝ်းတွၼ်ႉလႆႈလွၼ်ႈသေ ၼုင်ႈပၼ်မၼ်းၼၢင်း။ မႄႈထဝ်ႈရူတ်ႉလႆႈတႅပ်းတတ်းသဵၼ်ႈၸႂ် ထိုမ်ႈသၢႆၶေႃးသဵၼ်ႈၼၼ်ႉလူင်းၵႂႃႇ တတ်းတီႈဢၼ်ႁိူဝ်းထႆးထႃးၼိၵ်ႇလႆႈၸူမ် ပိူဝ်ႈပဵၼ်တီႈမၢႆတွင်းလႄႈ ဝူၼ်ႉၶွပ်ႈထိုင်ၸၢႆးၸႅၵ်ႉလႄႈ ၵူၼ်းတင်းၼမ် တီႈဢၼ်လႆႈၸူမ်လူင်းၵႂႃႇၸွမ်းႁိူဝ်း။ ၶႅပ်းႁၢင်ႈၼႂ်းထၢင်ႇဢၼ်ဝၢင်းဝႆႉတတ်းႁူဝ်တီႈၼွၼ်းၶွင်ရူတ်ႉ ၼႄႁႂ်ႈႁၼ်ဝႃႈ မၼ်းၼၢင်းလႆႈႁဵတ်းၵူႈၸိူဝ်ႉၵူႈလွင်ႈ ၸွမ်းၼင်ႇဢၼ်မၼ်းၼၢင်းမီးလွင်ႈသိူဝ်းၸႂ်ၶႂ်ႈႁဵတ်း။ ၸွမ်းၼင်ႇၶေႃႈၵႂၢမ်းဢၼ်မၼ်းၼၢင်းယၢမ်ႈလၢတ်ႈၼႄၸႅၵ်ႉ။ မၼ်းၼၢင်းလႆႈဢွၵ်ႇၶၢဝ်းတၢင်းၵႂႃႇၵူႈတီႈၵူႈလႅၼ် လႆႈဢႃႈၶႃၶီႇမႃႉၼင်ႇၽူႈၸၢႆးၶဝ် တီႈႁိမ်းႁၢတ်ႇသၢႆးဢၼ်ႁၢင်ႈလီ။ ၼႂ်းၶမ်ႈၶိုၼ်းၼၼ်ႉ မႄႈထဝ်ႈရူတ်ႉၵေႃႈလႆႈၽၢတ်ႇယၢၼ်လုၵ်ႈၵႂႃႇၼိူဝ်တီႈၼွၼ်းမၼ်းၼၢင်း ဢၼ်မီးလွင်ႈဢုၼ်ႇတူဝ်ဢုၼ်ႇၸႂ် ၸွမ်းၼင်ႇၵႂၢမ်းမၼ်ႈၵႅၼ်ႇလိုၼ်းသုတ်း ဢၼ်လႆႈႁပ်ႉဝႆႉတီႈၸၢႆးၸႅၵ်ႉ ၽူႈၸၢႆးၵေႃႉဢၼ်မၼ်းၼၢင်းႁၵ်ႉသုတ်းႁူဝ်ၸႂ်။ ၶွၼ်ဝိၺိၺ်ႇၶွင်ရူတ်ႉ လႆႈပွၵ်ႈၵႂႃႇၶိုၼ်းတီႈထႆးထႃးၼိၵ်ႇထႅင်ႈပွၵ်ႈၼိုင်ႈ။ မၼ်းၼၢင်းပႆယၢင်ႈၵႂႃႇၸူးတီႈၶူဝ်လႆဢၼ်မီးဢွမ်ႇမွင်းၼႂ်းၵၢင်ႁိူဝ်းၼၼ်ႉ လႄႈ သၢႆတႃၶွင်ၵူၼ်းၵူႈၵေႃႉ ဢၼ်ယွမ်းၸုၼ်ႉသၢႆၸႂ်ၸိူဝ်းၼၼ်ႉ ၵေႃႈလႆႈယၵ်ႉတူၺ်းမႃးတီႈမၼ်းၼၢင်းတင်းၼမ် လႄႈ ႁပ်ႉတွၼ်ႈဢဝ်ၵၢၼ်ပွၵ်ႈမႃးၶွင်မၼ်းၼၢင်း ၼင်ႇမီးလွင်ႈဢုၼ်ႇၸႂ်။ တီႈၼိူဝ်ၶူဝ်လႆၼၼ်ႉၵေႃႈ မီးၽူႈၸၢႆးဢၼ်မၼ်းၼၢင်းႁၵ်ႉသုတ်းႁူဝ်ၸႂ် ၸိုဝ်ႈဝႃႈၸႅၵ်ႉ။ ၽွင်းယၢမ်းၼႆႉ ၸႅၵ်ႉလႄႈရူတ်ႉၵေႃႈ လႆႈမႃးထူပ်းၺႃးၵၼ်ထႅင်ႈသေ ယူႇၸွမ်းၵၼ်ၵႂႃႇ လႄႈ တေဢမ်ႇမီးဝၼ်းဢၼ်တေလႆႈၽၢတ်ႇယၢၼ်ၵၼ်ထႅင်ႈသေပွၵ်ႈ။ လႄႈ လွင်ႈလဝ်ႈၸိူင်းထႆးထႃးၼိၵ်ႇႁဝ်းၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ တႆးၵေႃႉႁဝ်းၶဝ် လႆႈထွမ်ႇငိၼ်းလွင်ႈလဝ်ႈၸိူင်းထႆးထႃးၼိၵ်ႇႁူဝ်ၼႆႉယဝ်ႉ ပဵၼ်ၸိူင်ႉႁိုဝ်ဝႆႉၽွင်ႈၶႃႈ။ သမ်ႉဝႃႈတေပွၵ်ႈပိုတ်ႇတူၺ်းၶိုၼ်းမိူဝ်ႈလႂ်ၵေႃႈ ၼမ်ႉတႃသမ်ႉပေႃးယွႆႉတူၵ်းၸွမ်းယူႇၵူႈပွၵ်ႈ။ သင်ၶႂ်ႈတူၺ်းၸိူင်းထႆးထႃးၼိၵ်ႇ လၢတ်ႈၵႂၢမ်းတႆးတဵမ်တဵမ်ၼႆၸိုင် ၸုမ်းပိၼ်ႇသဵင်တႆး တႆးၵေႃႉလီၵေႃႈ လႆႈပိၼ်ႇပဵၼ်သဵင်ၽႃႇသႃႇၵႂၢမ်းတႆးဝႆႉယူႇၶႃႈဢေႃႈ။ ဢွၼ်တၢင်းတေၽၢတ်ႇၵၼ်ၵႂႃႇ ႁဝ်းၶႃႈလႆႈဢဝ်ႁႃႈလွင်ႈ ဢၼ်ပဵၼ်လွင်ႈတႄႉၶွင်ထႆးထႃးၼိၵ်ႇ ဢၼ်တႆးၵေႃႉႁဝ်းၶဝ်ၵမ်ႈၽွင်ႈ ဢမ်ႇပႆႇႁူႉၼၼ်ႉ မႃးတၢင်ႇၼႄၵႂႃႇ။ ႁဝ်းၵႂႃႇသိုပ်ႇတူၺ်းၸွမ်းၵၼ်ၶႃႈ။ လွင်ႈတႄႉတီႈၼိုင်ႈ တႆးၵေႃႉၶဝ်ၸွင်ႇတွင်းလႆႈၶႃႈဝႃႈ မိူဝ်ႈႁိူဝ်းၸမ်တေၸူမ်ၼၼ်ႉ ယင်းတိုၵ်ႉမီးၸုမ်းပၢႆးမွၼ်းၶဝ် လဵၼ်ႈသဵင်ၽဵင်းၵႂၢမ်းယူႇ။ လၢႆလၢႆၵေႃႉတေဝူၼ်ႉဝႃႈ ပေႃးၸမ်တေတၢႆယဝ်ႉ ယင်းတိုၵ်ႉမီးလူမ်းလဵၼ်ႈၽဵင်းၵႂၢမ်းယူႇၼႆၵေႃႈတေမီး။ ၵူၺ်းၵႃႈ လွင်ႈပဵၼ်တႄႉယဝ်ႉ ၸုမ်းပၢႆးမွၼ်းၶဝ်ၵေႃႈ လႆႈႁဵတ်းၸိူင်ႉၼင်ႇၼၼ်တႄႉတႄႉ ပိူဝ်ႈတႃႇပၼ်လွင်ႈမဝ်ၸႂ်ပၼ်ၵူႈၵေႃႉ ၼႂ်းငဝ်းလၢႆးဢၼ်ၵူၼ်းၵူႈၵေႃႉတိုၵ်ႉတိုၼ်ႇၵူဝ်ယူႇၼၼ်ႉ ၶဝ်လႆႈတုင်းႁပ်ႉဢဝ်လွင်ႈယွင်ႈယေႃးၼမ်ႉၸႂ်ႁတ်းႁၢၼ်။ ၶဝ်လႆႈႁဵတ်းပုၼ်ႈၽွၼ်းတူဝ်ၵဝ်ႇၼင်ႇတဵမ်တဵမ်ထူၼ်ႈထူၼ်ႈ တေႃႇပေႃးသုတ်းသဵင်ႈသၢႆၸႂ်။ သမ်ႉဝႃႈၸုမ်းၶဝ်တေႁူႉတူဝ်ဝႃႈ တိုၼ်းတေဢမ်ႇမီးတိုဝ်ႉတၢင်းလႆႈၶီႇၶိုၼ်ႈႁိူဝ်းၾၢင်ႉၽေးၵႂႃႇၵေႃႈယဝ်ႉ။ ၵွပ်ႈပိူဝ်ႈၸုမ်းၶဝ်လႆႈၶိုၼ်ႈႁိူဝ်းမႃး ဢမ်ႇၸႂ်ႈၼႂ်းထႃႇၼႃႉပဵၼ်ၵူၼ်းဢွၵ်ႇၶၢဝ်းတၢင်းၼၼ်ႉယဝ်ႉ။ လွင်ႈတႄႉတီႈသွင် ဝၢႆးသေ ပရုတ်ႉ ဢၼ်ပဵၼ်ၸဝ်ႈၶွင်ႁိူဝ်းၼၼ်ႉ လႆႈႁပ်ႉၵၢၼ်ၸွႆႈထႅမ် ၶဝ်ၵေႃႈလႆႈထုၵ်ႇၽူႈသိုဝ်ႇၶၢဝ်ႇၶဝ်လႄႈၵူၼ်းတင်းၼမ် လၢတ်ႈထိုင်လွင်ႈႁၼ်ပုၼ်ႈသုၼ်ႇတူဝ်ၶွင်ၶဝ် ယွၼ်ႉၶဝ်လႆႈႁိမ်ဢဝ်တီႈၼင်ႈၶွင်ၽူႈယိင်းတၢင်ႇၵေႃႉ ပိူဝ်ႈတႃႇဢဝ်တူဝ်လွတ်ႈႁင်းၵူၺ်း။ သိုပ်ႇမႃး ၶဝ်ၸင်ႇလႆႈယူႇဝႆႉၼႂ်းႁိူၼ်းလင်ဢွၼ်ႇၶဝ် ဢမ်ႇႁတ်းဢွၵ်ႇမႃး တေႃႇၼႃႈၵူၼ်းတင်းၼမ်ထႅင်ႈ။ လိုၼ်းသုတ်းယဝ်ႉ ၶဝ်ၸင်ႇလႆႈၶႃႈႁႅမ်တူဝ်တၢႆ။ လွင်ႈတႄႉတီႈသၢမ် တွၼ်ႈတီႈၵူႈၽူဝ်မေးထဝ်ႈသွင်ၵေႃႉ ယွမ်းၸုၼ်ႉသၢႆၸႂ်သေ ၼွၼ်းၸူမ်လူင်းၵႂႃႇၸွမ်းႁိူဝ်းၼၼ်ႉ ၽူႈၶူင်သၢင်ႈၸိူင်းၶဝ် လႆႈၶူင်သၢင်ႈၶိုၼ်ႈမႃး ပိူဝ်ႈတႃႇယိူင်းၸူးထိုင်ၵူႈၽူဝ်မေးၵူႈၼိုင်ႈ ဢၼ်ပဵၼ်ၸဝ်ႈၶွင်ၵၢတ်ႇလူင်မႃႇသီႇ။ ၶဝ်လႆႈသဵင်ႈသၢၵ်ႈၼႂ်းႁိူဝ်းထႆးထႃးၼိၵ်ႇတင်းသွင်။ ၶဝ်ဢွၵ်ႇၶၢဝ်းတၢင်းၵႂႃႇလႄႇၵုၼ်ယူးရူပ်ႉၸွမ်းၵၼ် မိူဝ်ႈၶိင်ႇၶၢဝ်းၵတ်း လႄႈ ၶဝ်လႆႈတႅပ်းတတ်းသဵၼ်ႈၸႂ်ၶီႇႁိူဝ်းထႆးထႃးၼိၵ်ႇ တႃႇတေပွၵ်ႈၶိုၼ်းမိူင်းၼိဝ်းယွၵ်ႉ။ ၵူၺ်းၵႃႈ ႁိူဝ်းထႆးထႃးၼိၵ်ႇ ဢမ်ႇသူင်ႇၶဝ်ထိုင်တီႈယိူင်းမၢႆလႆႈ။ မိူဝ်ႈၼႂ်းၶိုၼ်းႁိူဝ်းတေၸူမ်ၼၼ်ႉ ၵေႃႉပဵၼ်မေးၶဝ် ဢမ်ႇယွမ်းႁပ်ႉလႆႈ တႃႇတေၽႄၵၼ်သေ ၵႂႃႇၶိုၼ်ႈၶီႇႁိူဝ်းၾၢင်ႉၽေး။ မၼ်းၼၢင်းလၢတ်ႈတီႈၸဝ်ႈၼႃႈတီႈၶဝ်ဝႃႈ ႁဝ်းသွင်ၵေႃႉ လႆႈၸႂ်ႉၸၢတ်ႈပၢၼ်မႃးၸွမ်းၵၼ်တေႃႇပေႃးထဝ်ႈ၊ မိူဝ်ႈထိုင်ၶၢဝ်းယၢမ်းၸိူင်ႉၼႆၵေႃႈ ႁဝ်းတေတၢႆၵႂႃႇၸွမ်းၵၼ် ဝႃႈၼႆ။ လွင်ႈတႄႉတီႈသီႇ ၶျၢဝ်းၸွၼ်း ႁူဝ်ၼႃႈၽူႈႁုင်မိုဝ်ႉၼိူဝ်ႁိူဝ်း ၶဝ်လႆႈလွတ်ႈတၢင်းတၢႆမႃးတီႈၼႂ်းၼမ်ႉပၢင်ႇလၢႆႇ ဢၼ်ၵတ်းလၢင်ႈမႃးလႆႈၼၼ်ႉ ပဵၼ်ယွၼ်ႉၶဝ်ၵိၼ်လဝ်ႈၼမ် ႁဵတ်းႁႂ်ႈလဝ်ႈၸွႆႈပၼ်လွင်ႈဢုၼ်ႇတၢင်းၼႂ်းတူဝ်ၶဝ် လႆႈႁိုင်ထိုင် 2 ၸူဝ်ႈမူင်း တေႃႇပေႃးမီးၵူၼ်းမႃးၸွႆႈၶဝ်သေ လွတ်ႈၵႂႃႇလႆႈ။ လွင်ႈတႄႉတီႈႁႃႈ မိူဝ်ႈတွၼ်ႈၵမ်းလိုၼ်းသုတ်းၶွင်ၸိူင်း မိူဝ်ႈရူတ်ႉလႆႈမႃးထူပ်းၵၼ်တင်းၸႅၵ်ႉထႅင်ႈပွၵ်ႈၼိုင်ႈ တီႈၼိူဝ်ၶူဝ်လႆ ဢွမ်ႇမွင်းတၢင်းလင်ၼၼ်ႉ လႆႈၼႄၶၢဝ်းယၢမ်းဝႆႉ 2 မူင်းပၢႆ 20 မိၼိတ်ႉ ၵၢင်ၶိုၼ်း။ မၼ်းပဵၼ်ၶၢဝ်းယၢမ်းတႄႉ ဢၼ်ႁိူဝ်းလူင်ထႆးထႃးၼိၵ်ႇ ၸူမ်လူင်းတႂ်ႈပၢင်ႇလၢႆႇၼၼ်ႉယဝ်ႉ။ ပေႃးတႆးၵေႃႉၶဝ် မီးလွင်ႈတၢင်းယိၼ်းႁူႉလႄႈ တၢင်းႁၼ်ထိုင်ၸိူင်ႉၼင်ႇႁိုဝ် ၵဵဝ်ႇလူၺ်ႈလွင်ႈၸိူင်းထႆးထႃးၼိၵ်ႇၼႆႉၼႆၸိုင် ဢုပ်ႇလၢတ်ႈတေႃႇၵၼ်ၶဝ်ႈမႃးလႆႈ ဢမ်ႇၼၼ် ပၼ်ၶွမ်ႇမႅၼ်ႉ ဢုပ်ႇလၢတ်ႈၵၼ်ၶဝ်ႈမႃး တႂ်ႈၶလိပ်ႉၼႆႉၵေႃႈလႆႈၶႃႈ။ ၼႂ်းၵၢၼ်လွင်ႈလဝ်ႈၸိူင်းႁူဝ်ၼႆႉ ၶႃႈႁဝ်းၶႂ်ႈယွၼ်းႁႅင်းၸႂ်ၵေႃႉလၢႆႉ ပိူဝ်ႈတႃႇပဵၼ်ႁႅင်းၸႂ်လီလီပၼ်ၵၼ် သိုပ်ႇႁဵတ်းလွင်ႈလဝ်ႈၸိူင်းၵႂႃႇတၢင်းၼႃႈၼၼ်ႉၶႃႈ။ လႄႈ ဢွၼ်တၢင်းတေၽၢတ်ႇၵၼ်ၵႂႃႇ ယႃႇလိုမ်းၼဵၵ်းဝႆႉပၼ် သပ်ႉသၶရၢႆႉ လႄႈ ၼဵၵ်းပၼ်တီႈႁိင်ႇဝႆႉ ပိူဝ်ႈတႃႇတေလႆႈႁၼ်လွင်ႈတူင်ႉၼိုင်ၶွင်ၶွင်ႉႁဝ်းၶႃႈၼၼ်ႉယဝ်ႉၶႃႈ။ သင်ဝႃႈမီးတီႈၽိတ်းတီႈပိူင်ႈၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈတႆးၵေႃႉလႄႈ ၽူႈပၼ်ႁႅင်းႁဝ်းၶဝ် ၶႂၢင်းပၼ်ၵၼ်သေၵမ်း။ ပုၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်းၶွင်ႉ ယူႇထုပ်ႉ LK သပၢႆး ယိၼ်းၸူမ်းၶွပ်ႈၸႂ်တႆးၵေႃႉလႄႈ ၽူႈပၼ်ႁႅင်းႁဝ်းၶဝ်ၵူႈၵေႃႉ။ ၸင်ႇၵွႆႈႁူပ်ႉထူပ်းၵၼ် ၶလိပ်ႉတၢင်းၼႃႈထႅင်ႈ။ ၼပ်ႉယမ်ယႂ်ႇယႂ်ႇၼမ်ၼမ်သေ မႂ်ႇသုင်ၶႃႈ။